ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ သွၼ်ပၼ်လိၵ်ႈတႆးၶႃႈ သွၼ်ပၼ်ဢွၼ်ႊလၢႆႊၶႃႈၼေႃႈ။ ဢေႃႈၶႃႈ ၵွၼ်ႇတေၶဝ်ႈသွၼ်ၶႃႈၼေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ထိုင်တွၼ်ႈၵၢၼ်ၽိုၵ်းတူၶႃႈၼေႃႈ။ ဢေႃႈၶႃႈ မၢႆ 1 ၶႃႈ။ ၵ မ ၽႅတ်း ၵမ်၊ တ ဢႄတၢင်ႇ မ ၽႅတ်း ၸမ်ႈ တႅမ်ႈ၊ ၵမ်တႅမ်ႈ။ ၶေႃႈ 2 ပ ဢႃပွတ်း ၵၢႆႇၶိုၼ်ႈ ပၢႆ၊ လ ဢႄတၢင်ႇ မ ၽႅတ်း လႅမ်၊ ပၢႆလႅမ်။ ၶေႃႈ 3 ၶ ဢႄတၢင်ႇ မ ၽႅတ်း ၸမ်ႈတႂ်ႈ ၶႅမ်ႉ၊ ၼ ဢႃယၵ်း ၼႃႇ၊ ၶႅမ်ႉၼႃႇ။ ၶေႃႈ 4 ၸ ႁွႆႈၵၢႆႇၶိုၼ်ႈ ၼႂ်းၸမ်ႈ ၸွႆႈ၊ ထ ဢႄတၢင်ႇ မ ၽႅတ်း ထႅမ်၊ ၸွႆႈထႅမ်။ ၶေႃႈ 5 ဢီသႂ်ႇ ၶ ဢႃယၵ်းၸမ်ႈ ၶေႃႈ၊ ၵ ဢႄတၢင်ႇ မ ၽႅတ်း ၸမ်ႈၼႃႈ ၵႅမ်၊ ၶေႃႈၵႅမ်။ ၶေႃႈ 6 သ ဢႄတၢင်ႇ မ ၽႅတ်း ၸမ်ႈၼႃႈ သႅမ်၊ ၵ ဢႃယၵ်းၶိုၼ်ႈ ၵႃႈ၊ သႅမ်ၵႃႈ။ ဢေႃႈၶႃႈ ၶေႃႈ 1 ၼိုင်ႈၵမ်းၶႃႈၼေႃႈ။ ၵမ်တႅမ်ႈ ပၢႆလႅမ် ၶႅမ်ႉၼႃႇ ၸွႆႈထႅမ် ၶေႃႈၵႅမ် သႅမ်ၵႃႈ။ ၶေႃႈ 1 ၼိုင်ႈၵမ်းၶႃႈၼေႃႈ။ ၵမ်တႅမ်ႈ ပၢႆလႅမ် ၶႅမ်ႉၼႃႇ ၸွႆႈထႅမ် ၶေႃႈၵႅမ် သႅမ်ၵႃႈ။ ထႅင်ႈၵမ်းၶႃႈၼေႃႈ။ ၵမ်တႅမ်ႈ ပၢႆလႅမ် ၵမ်တႅမ်ႈ ပၢႆလႅမ် ၶႅမ်ႉၼႃႇ ၸွႆႈထႅမ် ၶေႃႈၵႅမ် သႅမ်ၵႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။